ဢပုမ်ႇဢွၼ်ႇ ၵႃလမ်လႄႈၼူၵ်ႉယုင်း။ မိူဝ်ႈၵွၼ်ႇၵွၼ်ႇ ပူၼ်ႉမႃးႁိုင်ၼႃႇယဝ်ႉၼၼ်ႉ မီးၵႃလမ်တူဝ်ၼိုင်ႈ မီးၶူၼ်လမ် ၵူၺ်းၵႃႈ မၼ်းဢမ်ႇၵဵၵ်ႈၶူၼ်လမ်မၼ်းၼၼ်ႉ။ မၼ်းၵေႃႈလႆႈၵႂႃႇပႂ်ႉၶွင်ႈတူၺ်း ၸုမ်းၽုင်ၼူၵ်ႉယုင်းၼၼ်ႉတႃႇသေႇ။ မီးယူႇဝၼ်းၼိုင်ႈ မၼ်းလႆႈႁၼ်ၶူၼ်ၼူၵ်ႉယုင်းၼၼ်ႉ တူၵ်းႁွင်ႈဝႆႉယူႇၼိူဝ်လိၼ်လႄႈ မၼ်းၸင်ႇလႆႈၵဵပ်းဢဝ်ၶူၼ်ၼူၵ်ႉယုင်း ဢၼ်ႁွင်ႈဝႆႉၸိူဝ်းၼၼ်ႉသေ မႃးပၵ်းသႂ်ႇတီႈႁၢင် ၼိူဝ်တူဝ်ၸဝ်ႈၵဝ်ႇၼၼ်ႉယဝ်ႉ။ ဝၢႆးသေမၼ်းပၵ်းယဝ်ႉၼႆၵေႃႈ မိူၼ်ႁၢင်ႈမီးတၢင်းၸူမ်းသိူဝ်းသေ ၵႂႃႇသမ်ႇမႅၼ်ႈၼႄၵႃလမ်တႆးၵေႃႉတၢင်ႇတူဝ်ယူႇယဝ်ႉ။ တေႃႈလဵဝ် ၵဝ်မီးၶူၼ်မိူၼ်ၸိူင်ႉၼင်ႇၼူၵ်ႉယုင်းၸိူဝ်းၼၼ်ႉယဝ်ႉဢိူဝ်ႈ။ ၵဝ်တေၵႂႃႇယူႇၸွမ်းၽုင်ၼူၵ်ႉယုင်း တေလီလိူဝ်သေၼႆႉၵႂႃႇ။ ယၢမ်းၼၼ်ႉ ၵႃၵေႃႈၵႂႃႇယူႇၸွမ်းၽုင်ၼူၵ်ႉယုင်းယူႇယဝ်ႉ။ ၼူၵ်ႉယုင်းၵေႃႈႁူႉဝႃႈ မၼ်းဢမ်ႇၸႂ်ႈၼူၵ်ႉယုင်းမိူၼ်ၸိူင်ႉၼင်ႇၶဝ်ၼႆလႄႈ ယင်းလၢတ်ႈတီႈၵႃဝႃႈ ၵၢၼ်ဢၼ်ၸဝ်ႈဢဝ်ၶူၼ်ႁၢင်ႈလီမႃးပၵ်းသႂ်ႇၼိူဝ်တူဝ်ၸဝ်ႈၵဝ်ႇၼၼ်ႉ မၼ်းဢမ်ႇလႅၵ်ႈလၢႆႈပဵၼ်တူဝ်ၼူၵ်ႉဢၼ်ႁၢင်ႈလီမႃးလႆႈ။ ယၢမ်းၼၼ်ႉ မၼ်းၵေႃႈၸင်ႇလႆႈမိၼ်မႃးၸူးၽုင်ၵႃၶိုၼ်း။ ၵူၺ်းၵႃႈ ဢမ်ႇမီးၸုမ်းလႂ်တေပၼ်မၼ်းယူႇၸွမ်းၶိုၼ်းယဝ်ႉ။ ယၢမ်းၼၼ်ႉ မၼ်းၵေႃႈလႆႈပၢႆႈၵႂႃႇယူႇႁင်းၵူၺ်းတူဝ်လဵဝ်ယူႇယဝ်ႉ။ ၼႂ်းဢပုမ်ႇႁူဝ်ၼႆႉ သွၼ်ႁႂ်ႈႁဝ်းလႆႈႁူႉဝႃႈ ႁႂ်ႈပဵင်းပေႃးလွင်ႈဢၼ်တူဝ်ၸဝ်ႈၵဝ်ႇပဵၼ်ယူႇမီးယူႇၼၼ်ႉလႄႈ။